ၶဝ်တင်းလၢႆ။ လိူဝ်ၼၼ်ႉ တီႈဢၼ်ဢမ်ႇလီလိုမ်းလႆႈလႄႈ ၵုင်းယႂ်ႇမုၼ်သုင် ဢၼ်ပဵၼ်ၽြႃးၶူး ဢၽိဝတ်ႉတၼဝိၶရမ် ႁိုဝ်ဝႃႈ တူႇပိပၼ်ႇယူင်ႇ တီႈလႆႈမွၵ်ႇၵၢဝ်ႇ သူင်သၼ် ႁႂ်ႈၶႃႈတပႄးၶဝ် လႆႈဢဝ် ၽႃႇသႃႇၵႂၢမ်းတႆး ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်း ဢဝ်မႃးဢွႆႇပွၼ်ႈသွၼ်ပၼ် ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ တေလႆႈထွမ်ႇငိၼ်း တီႈႁူင်းပွႆႇသဵင် လွႆလေႃႇ တီႈဝတ်ႉပၢၵ်ႇတၢင်းၸရိူၼ်း ၼႂ်းၶိင်ႇၶႃႈ ၶၢဝ်းယၢမ်းၵတ်းယၢမ်းယဵၼ် ဝၼ်းမိူဝ်ႈၼႆႉ ၵေႃႈၼပ်ႉယမ်ဢဝ် ၵုင်ႇမုၼ် ပေႃႈမႄႈသြႃႇသမႃး ၸဝ်ႈတင်းလၢႆ ၽီလီၽီမျၢတ်ႈ ၸဝ်ႈတီႈၸဝ်ႈတၢင်း ၸဝ်ႈဝတ်ႉၸဝ်ႈဝႃး ၶဝ်ၸဝ်ႈတင်းလၢႆ မႃးႁူမ်ႈၵုမ်းငမ်းထိုင်ပၼ် တူၼ်တူဝ်ၶႃႈတပႄးၶဝ်လႄႈ ႁူမ်ႈပႃးတၵႃႇပရိသတ်ႈတင်းလၢႆ တီႈလႆႈလုၵ်ႉမႃးယၢမ်းၸဝ်ႉ လႆႈထွမ်ႇလႆႈငိၼ်း လိၼ်ႉထမ်းၵႂၢမ်းသွၼ် ပုတ်ႉထၶမ်းၽြႃးပဵၼ်ၸဝ်ႈ ၼႂ်းဝၼ်းလီ မီးမင်ႇၵလႃႇ ဝၼ်းမိူဝ်ႈၼႆႉ ၵေႃႈထိုင်မႃး သႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ 2564 ၼီႈ လၵ်းၼီႈပီမိူင်း 1382 ၶူႈ မႅၼ်ႈၼႂ်း ႁေႇမၼ်ႇတဢုတု ၶၢဝ်းၵတ်း လိူၼ်သၢမ်မႂ်ႇၸိုၼ်ႈ ၶိုၼ်းလႆႈမႃး 12 ဝၼ်း ပဵၼ်ဝၼ်းၸၼ် ဝၼ်းတၼင်းၵလႃႇ ဝၼ်းမိူဝ်ႈၼႆႉ တူၼ်တူဝ် မုၼ်ၸၢင်းၸဝ်ႈ ၸဝ်ႈၸၢင်းဢေႃးဝႃႇတ ဝတ်ႉဝၢၼ်ႈမႂ်ႇ ၸေႇတဝုၼ်ႇ ၼႂ်းဢိူင်ႇယၢင်းၶမ်း ဢမ်းၽိူဝ်းလွႆလေႃႇ ၵေႃႈလႆႈမႃးႁူပ်ႉမႃးထူပ်း ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်း ယိင်းၸၢႆးတင်းလၢႆႁဝ်းၶဝ်ထႅင်ႈ ဝၼ်းၼိုင်ႈ ၵေႃႈလႆႈဝႃႈပဵၼ်ဝၼ်းလီ မီးမင်ႇၵလႃႇ တႃႇဝႃႈ ၸႃႇတၵႃႇ လႆႈမႃးႁူပ်ႉမႃးထူပ်းၵၼ်ထႅင်ႈ ပွၵ်ႈၼိုင်ႈ တင်ႈတႄႇ ၼႂ်းဝၼ်းၸၼ် ၼႂ်းဝၼ်းမိူဝ်ႈၼႆႉ တေႃႇၵႂႃႇၶၢဝ်းတၢင်းၼႃႈၼၼ်ႉၵေႃႈ ပဵၼ်တီႈပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် တေလႆႈထွမ်ႇ တေလႆႈငိၼ်း ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈ ႁႂ်ႈပွင်ႇၸႂ် ဢိမ်ႇၸႂ် ၽႃႇသႃႇသဵင်ၵႂၢမ်းတႆးၶဝ်ဝၢၼ် ၼႆလႄႈ လႆႈဢွၵ်ႇမႃး ဢွႆႇပွၼ်ႈသွၼ်ပၼ် ႁႂ်ႈပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် လႆႈဢဝ်ၵဵပ်း မိူဝ်းဢွႆႇပွၼ်ႈသွၼ်ပၼ် ၸႂ်လိူဝ်ၸႂ်မႆႈ တင်းလၢႆ ႁႂ်ႈလႆႈယဵၼ်းပဵၼ် ၸႂ်ၵတ်းၸႂ်ယဵၼ် ၼႆၼၼ်ႉ ဝၼ်းမိူဝ်ႈၼႆႉၵေႃႈ လႆႈဝႃႈ ၵၢမ်ႇယႂ်ႇမုၼ်သုင် တႃႇဝႃႈ ၸႃႇတၵႃႇတင်းလၢႆ ထႅင်ႈဝၼ်းၼိုင်ႈၼႆႉ ၵေႃႈတေလီ ဢမ်ႇလီလိုမ်းလႆႈ ယၢင်ႇတီႈမုၼ်ၸၢင်းၸဝ်ႈဝႃႈ ဢၼ်ပဵၼ် ၽြႃးၶူး ဢၽိဝတ်ႉတၼဝိၶရမ် ႁိုဝ်ဝႃႈ တူႇပိပၼ်ႇယူင်ႇႁဝ်း ၵေႃႈလႆႈမွၵ်ႇဝႆႉဝႃႈ ၼႂ်းႁူင်းပွႆႇသဵင် လၢႆတီႈလၢႆတၢင်းၵေႃႈ မီးၵၼ်ၼမ်ယူႇသေတႃႉ ၵွႆးၼႃႇဝႃႈ ပဵၼ်ၶၢဝ်ႇငၢဝ်း ၵၢၼ်ဝၢၼ်ႈၵၢၼ်မိူင်း လၢႆဢၼ်လၢႆမဵဝ်း ဢမ်ႇလႆႈငိၼ်းသဵင် ထမ်ႇမ ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈ ဢၼ်ပဵၼ်ပီႈၼွင်ႉ ၽူႈပွင်ၽႃႇသႃႇၵႂၢမ်းတႆးႁဝ်း တင်းလၢႆ ၵူၼ်းထဝ်ႈၵူၼ်းၵႄႇ ၸိူဝ်းလႆႈထွမ်ႇငိၼ်း တီႈႁူင်းပွႆႇသဵင် လွႆလေႃႇ တီႈဝတ်ႉၽၵ်းတၢင်းၸရိူၼ်းၼႆႉ ၼႆလႄႈ ဢၼ်ပဵၼ်ၽြႃးၶူးဢၽိဝတ်ႉတၼဝိၵူမ်း ႁိုဝ်ဝႃႈ တူႇပိပၼ်ႇယုင်ႇႁဝ်းၵေႃႈ လႆႈမွၵ်ႇၵၢဝ်ႇတီႈမုၼ်ၸၢင်းၸဝ်ႈဝႃႈ တူႈလုင်းဢူဝ်း ႁိုဝ်ဝႃႈ တူႇပိဢူဝ်း ဢဝ်ၼမ်ႉထမ်းၵႂၢမ်းသွၼ် ၽႃႇသႃႇၵႂၢမ်းတႆး ဢဝ်မႃးဢွၵ်ႇလၢႆးၵၢၼ် တီႈႁူင်းပွႆႇသဵင် တီႈဝတ်ႉၽၵ်းတၢင်းၸရိူၼ်း ၼႂ်းဢမ်းၽိူဝ်းလွႆလေႃႇ ႁႂ်ႈပီႈၼွင်ႉ ထွမ်ႇငိၼ်း သဵင်ၵႂၢမ်းတႆး တင်း မႄႈဢၢဝ်းၵဵင်းႁၢႆး မႄႈဢၢႆးၵဵင်းႁၢႆး လၢႆတီႈလၢႆတၢင်း ၵေႃႈပၵ်းပႂ်ႉမုင်ႈမွင်းထွမ်ႇငိၼ်းၵၼ် မီးယႂ်ႇမီးၼမ်ၼႆလႄႈ ၽြႃးၶူးႁဝ်းၵေႃႈ ၸင်ႇလႆႈ မွၵ်ႇၵၢဝ်ႇ တီႈမုၼ်ၸၢင်းၸဝ်ႈ ႁႂ်ႈလႆႈဢဝ် သဵင်ၵႂၢမ်းတႆး ၼမ်ႉထမ်းၵႂၢမ်းသွၼ် ဢဝ်မႃးႁူပ်ႉထူပ်းၺႃး ပေႃႈဢွၵ်ႇမႄႈဢွၵ်ႇ ၶုၼ်ၼၢင်းယိင်းၸၢႆး တင်းလၢႆႁဝ်းၶဝ်ၼႆႉ ဝၼ်းမိူဝ်ႈၼႆႉၵေႃႈ လႆႈဝႃႈ ပဵၼ်ယၢမ်းၵတ်းယၢမ်းယဵၼ် တႃႇႁဝ်းႁႃးသေတၵႃႇ လႆႈမႃးႁူပ်ႉ မႃးထူပ်းၺႃးၵၼ် လႆႈဝႃႈပဵၼ်မင်ႇၵလႃႇ လီလူင်ႁူင်ႁၢင်ႈ တႃႇၶၢဝ်းယၢမ်းၸဝ်ႉ တင်ႈတႄႇ 4 မူင်း ဝၼ်းၸၼ် ထိုင် 5 မူင်း ၵူႈၶၢဝ်းယၢမ်းဝၼ်းၸၼ် ၼႆၼၼ်ႉလႄႈ ၵမ်းဢွၼ်တၢင်းသုတ်းၵေႃႈ မုၼ်ၸၢင်းၸဝ်ႈ ယိၼ်းမႂ်ႇသုင် ႁူမ်ၸူမ်းသႃႇထု ဢၼုမေႃးတၼႃႇၸွမ်း တၵႃႇၶုၼ်ၼၢင်းယိင်းၸၢႆး ပေႃႈဢွၵ်ႇမႄႈဢွၵ်ႇ ႁဝ်းၶဝ်တင်းလၢႆ တီႈလႆႈမီးၼမ်ႉၸႂ်ဝႃႇသၼႃႇ ဢဝ်ၼမ်ႉထမ်း